မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 21 လိူၼ်ၸူႇလၢႆႇ ပီၶရိတ်ႉ 2023 ဝၼ်းသုၵ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈပဵၼ်ယီႈႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၶူးဝႃးဝုၼ်းၸုမ်ႉ ၵူတ်ႇထတ်းႁၼ်တၢင်းပဵၼ်ၼိူဝ်ႉငွၵ်ႈ တီႈၼႂ်းလမ်းသႆႈ။ KNDF ပၼ်ၾၢင်ႉၵူၼ်းမိူင်း ပေႃးဢမ်ႇလမ်ႇလွင်ႈႁႅင်းဢႃးလၢႆး ယႃႇၵႂႃႇမႃးၸွမ်းသဵၼ်ႈတၢင်းလူင် လႅၼ်လိၼ်တႆးယၢင်းလႅင်။ ၵူၼ်းသူႇသမ်းၵိၼ်ယႃႈမဝ်းၵမ် ၵႂႃႇမႃးတူင်ႉၼိုင် ၼႂ်းၸႄႈဝဵင်းသႅၼ်ဝီ ၼမ်မႃး ၼႂ်းႁူဝ်ပီၼႆႉ ဢမ်ႇယွမ်းပၢၵ်ႇ။ တီႉၺွပ်းလႆႈယႃႈမဝ်းၵမ် ၵိုင်ႇငိုၼ်း 1200 သႅၼ်ပျႃး တီႈဝဵင်းၼွင်ၶဵဝ်။ ဢိၵ်ႇပႃးတင်းၶၢဝ်ႇဢၼ်လီသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃးထႅင်ႈလွင်ႈ သိုၵ်းမၢၼ်ႈထႅမ်ႁႅင်းသိုၵ်းဢိူမ်ႈၸမ် SSPP တၢင်းပွတ်းလၢႆးၶႃႈ ဢမ်ႇထၢတ်ႇ ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ၶူးဝႃးဝုၼ်းၸုမ်ႉ ၶဝ်ႈၵူတ်ႇထတ်းပၢႆးယူႇလီ တီႈဝဵင်းမိူင်းၵွၵ်ႇ ၸိုင်ႈထႆး ထူပ်းႁၼ်တၢင်းပဵၼ်ၼိူဝ်ႉငွၵ်ႈ တီႈၼႂ်းသႆႈလူင် ဝႃႈၼႆ။ မိူဝ်ႈဝၼ်းဢင်းၵၢၼ်းပူၼ်ႉမႃး ယၢမ်းဝၢႆးဝၼ်း 2 မူင်း ၶုၼ်ႁေႃၶမ်းထႆး တူၼ်ထီႉ 10 သူင်ႇၽူႈတၢင်တူဝ် ၶဝ်ႈသူႇၸႂ်ၵၼ်ႇတေႃး တွင်ႈထၢမ်ပၢႆးယူႇလီ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ တီႈႁူင်းယႃလူင်မိူင်းၵွၵ်ႇ ၵုင်းထဵပ်ႈ ၸိုင်ႈထႆး။ ယွၼ်ႉမေႃယႃၶဝ် ၵူတ်ႇထတ်းႁၼ်ၼိူဝ်ႉငွၵ်ႈ တီႈၼႂ်းသႆႈလူင်လႄႈ တီႈႁူင်းၶဝ်ႈ သမ်ႉတိတ်းၸပ်းဝႆႉ ၸိူဝ်ႉမႅင်းပႅၵ်ႉထီးရီးယႃး ၼႆယဝ်ႉ။ ၶူးဝႃးၸဝ်ႈသိၼ်ထမ်းဝုၼ်းၸုမ်ႉၼႆႉ ဝၢႆးလင်ဢထိထၢၼ်ႇၶဝ်ႈထမ်ႈ တီႈမိူင်းလႃးယဝ်ႉ 7 ဝၼ်း ထိုင်မႃးဝၼ်းထီႉ 8 လိူၼ်ထူၼ်ႈ 7 ပီ 2023 ၼၼ်ႉ ပဵၼ်သွင်ႁူၼ်လိူဝ်ႁႅင်း ယွၼ်ႉသုင်းၺႃးႁဵပ်းဢမ်ႇထုၵ်ႇ မိူဝ်ႈတေၶဝ်ႈထမ်ႈၼၼ်ႉ တၵႃႇသထႃး ၼႅတ်ႈယေႃးပၢင်းဢဝ်ၸဝ်ႈ ၵႂႃႇယူတ်းယႃတူဝ် တီႈႁူင်းယႃဝဵင်းၵဵင်းႁၢႆးၵမ်းလဵဝ်။ ထိုင်မႃးၼႂ်းဝၼ်းထီႉ 14 လိူၼ်ထူၼ်ႈ 7 ပီ 2023 ယၢမ်းႁူဝ်ၶမ်ႈ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ ထူၺ်ႈၸႂ်ၵပ်ႉသေ ထိုင်ယၢမ်းၵၢင်ၼႂ်ၶိုၼ်း 9 မူင်း 50 လုၵ်ႈၼွင်ႉတပႄးပွင်ပၢႆ ယေႃးမုၼ်ပၢင်းဢဝ်ၶူးဝႃးၸဝ်ႈ တီႈမိူင်းၽူင်း တႃႈၶီႈလဵၵ်းသေ သူင်ႇယူတ်းယႃတူဝ် တီႈႁူင်းယႃလူင်ဝဵင်းၵဵင်းႁၢႆးထႅင်ႈ။ ထိုင်မႃးဝၼ်းထီႉ 16 ယၢမ်းဝၢႆးဝၼ်း ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ လႆႈယေႃးမုၼ်သိုပ်ႇၶၢဝ်းတၢင်း လုၵ်ႉတီႈႁူင်းယႃလူင်ဝဵင်းၵဵင်းႁၢႆးသေ ၵႂႃႇၵူတ်ႇထတ်းပၢႆးယူႇလီ တီႈႁူင်းယႃလူင်မိူင်းၵွၵ်ႇ ၸိုင်ႈထႆး။ ထိုင်မႃးဝၼ်းထီႉ 17 ယၢမ်းၵၢင်ၼႂ် ၸဝ်ႈလႆႈထွၼ်ၶဵဝ်ႈမႅင်းဢွၵ်ႇသိၵ်ႈၼိုင်ႈ။ ပူၼ်ႉမႃးမိူဝ်ႈဝၼ်းထီႉ 18 လိူၼ်ထူၼ်ႈ 7 ယၢမ်းၵၢင်ၼႂ် 8 မူင်း မေႃယႃၶဝ်လႆႈၵူတ်ႇထတ်းႁၼ်တၢင်းပဵၼ်ၼိူဝ်ႉငွၵ်ႈ တီႈၼႂ်းသႆႈလူင်လႄႈ တီႈႁူင်းၶဝ်ႈသမ်ႉတိတ်းၸိူဝ်ႉမႅင်းဝႆႉ။ ယူႇတီႈမေႃယႃၶဝ်လႆႈၽႃႇထတ်းဢွၵ်ႇပႅတ်ႈၼိူဝ်ႉငွၵ်ႈ တီႈၼႂ်းသႆႈလူင် ၼႂ်းဝၼ်းၼၼ်ႉၵမ်းလဵဝ်။ ထိုင်မႃးဝၼ်းထီႉ 19 ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ ၸင်ႇလႆႈၶႂၢင်ႉလူင်းႁူင်းယႃ ၵူၺ်းၵႃႈတိုၵ်ႉယၢင်ႈလိုဝ်ႈဝႆႉတီႈၼိုင်ႈၼႆ ၸဝ်ႈၶူးလူင်ၺႃႇၼသီႇရိ ႁူဝ်ပဝ်ႈၵိင်ႇၽႄ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ပွတ်းဢွၵ်ႇၶူင်းလၢတ်ႈ။ သိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ပၼ်ၾၢင်ႉထိုင်ၵူၼ်းမိူင်း ယႃႇပေၵႂႃႇမႃးၸွမ်းသဵၼ်ႈတၢင်းလူင်မိူင်းတႆး မိူင်းယၢင်းလႅင်။ ၼႂ်းပိုၼ်ႉတီႈၼၼ်ႉ ပၢင်တိုၵ်းတိုၵ်ႉၶဵင်ႈၶႅင်ၵၼ်ႁၢဝ်ႈႁႅင်းလႄႈ တႄႇဢဝ်ဝၼ်းထီႉ 18 တေႃႇထိုင်ဝၼ်းထီႉ 28 လိူၼ်ထူၼ်ႈ 7 ပီ 2023 ၼႆႉ သိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF မၢႆ 2 ပၼ်ၾၢင်ႉထိုင်ၵူၼ်းမိူင်း ယႃႇပေၵႂႃႇမႃးၸွမ်း သဵၼ်ႈတၢင်းလူင်လွႆၵေႃႇမိူင်းပၢႆးလႄႈ လွႆၵေႃႇသီႇသႅင်ႇ ၸဵမ်ၸိူဝ်းၼႆႉ။ KNDF ပၼ်ၾၢင်ႉလူတ်ႉၵႃးလၢႆလၢႆသႅၼ်း မိူၼ်ၼင်ႇၵႃး 10 လေႃႉ ၵႃးတၢင်ႇၵုၼ်ႇ ၵႃးတွႆႇလႄႈ မိူၼ်ၼင်ႇၵႃးဢၼ်ဢဝ်ၽႃႈယၢင်ပူၵ်းဝႆႉ ႁူမ်ႇဝႆႉၸိူဝ်းၼၼ်ႉ ယႃႇပေႁႂ်ႈလႆႈလတ်းၽၢၼ်ႇ။ သင်ဝႃႈမီးလွင်ႈယႂ်ႇလူဝ်ႇၵႂႃႇမႃးပေႃးၼႆၸိုင် ႁႂ်ႈၸႂ်ႉၵႃးဢွၼ်ႇၵူၺ်း။ ၼၼ်ႉၵေႃႈ တေဢမ်ႇလႆႈပိၵ်ႉမၢၼ်ႇၵႃး တေလႆႈဢဝ်မၢၼ်ႇၵႃးလူင်းဝႆႉ ၽွင်းလႅၼ်ႈၼိူဝ်သဵၼ်ႈတၢင်းၼႆႉ ဝႃႈၼႆဝႆႉ။ ၼႂ်းႁူဝ်လိူၼ်ထူၼ်ႈထီႉ 7 ၼႆႉ သိုၵ်းမၢၼ်ႈလႄႈတင်းသိုၵ်း PDF ယိုဝ်းၵၼ် တီႈလႅၼ်လိၼ်တႆးယၢင်းလႅင် ႁၢဝ်ႈႁႅင်းသေ ၵူၼ်းမိူင်းလႆႈၶၢႆႉပၢႆႈဢမ်ႇယွမ်း 2000။ မိူၼ်ၼင်ႇမိူဝ်ႈဝၼ်းထီႉ 18 လိူၼ်ထူၼ်ႈ 7 ပီ 2023 ၼႆႉၵေႃႈ ၾၢႆႇသိုၵ်းမၢၼ်ႈၸႂ်ႉႁိူဝ်းမိၼ်လေႃႇတိုၵ်းလႄႈ ႁိူၼ်းၵူၼ်းမိူင်းတီႈဝၢၼ်ႈယႃႇတူဝ်ႇ ၸႄႈမိူင်းယၢင်းလႅင်ၼၼ်ႉ လူႉၵွႆၼမ်။ သိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်း 2 ပီပၢႆၼႆႉ ၵူၼ်းသူႇသမ်ႉၵိၼ်ယႃႈ ၵူၼ်းႁၢမ်းတီႈယူႇ ၵႂႃႇမႃးတူင်ႉၼိုင် ယူႇသဝ်းၸွမ်းၼႂ်းၸႄႈဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ မီးဢမ်ႇယွမ်းပၢၵ်ႇၵေႃႉ ၵမ်ႈၽွင်ႈလူႉႁၢႆတၢႆၸွမ်းပွၵ်ႈၸွမ်းယွမ်ႈ။ ၸုမ်းၸွႆႈထူဝ်းဝူင်းၵူၼ်းသီႇသႅင်ႇ ဢၼ်ၼၢႆးမႆႉၵေႃႉၼိုင်ႈလၢတ်ႈဝႃႈ ၼႂ်းသႅၼ်ဝီၼႆႉ ၵူၼ်းႁၢမ်းတီႈယူႇတီႈသဝ်းလႄႈ ၵူၼ်းသူႇသမ်ႉၵိၼ်ယႃႈၸိူဝ်းၼႆႉၼမ်ၼႃႇ။ ၼႂ်းပီ 2023 ၼႆႉၵူၺ်း ၵူၼ်းၸိူဝ်းၼႆႉလူႉတၢႆဢမ်ႇယွမ်းပႅတ်ႇၵေႃႉယဝ်ႉ ဝႃႈၼႆ။ ၵူၼ်းဢမ်ႇႁူႉၾၢႆႇ ၵူၼ်းသူႇသမ်ႉၵိၼ်ယႃႈၸိူဝ်းၼႆႉ ၵႆႉယူႇၸွမ်းၼႂ်းပွၵ်ႉ 1 ပွၵ်ႉ 3 လႄႈ ႁိမ်းတူဝ်းၵႆႉ ၼိူဝ်သဵၼ်ႈတၢင်းလူင်သႅၼ်ဝီ ၵူတ်ႉၶၢႆ။ လိူဝ်ၼၼ်ႉၵေႃႈ တီႈၸွၵ်ႉတီႈၸဵင်ႇ ဢွင်ႈတီႈၶၢတ်ႇၵူၼ်းၸိူဝ်းၼႆႉၵေႃႈမီးၼမ် ၵူၺ်းပႆႇမီးၸုမ်းလႂ်ႁႄႉႁၢမ်ႈၵႄႈလိတ်ႈလွင်ႈၸိူဝ်းၼႆႉလႆႈၼႆယဝ်ႉ။ ဢိင်ၼိူဝ်လွင်ႈၼႆႉသေ ၵူၼ်းသႅၼ်ဝီၵေႃႉၼိုင်ႈလၢတ်ႈဝႃႈ ၵူၼ်းႁၢမ်းတီႈယူႇၸိူဝ်းၼႆႉ ၼမ်မႃးၵႃႈႁိုဝ်ၵေႃႈ တိုၼ်းဝႃႈပႆႇမီးၽႂ်ဢဝ်ပုၼ်ႈၽွၼ်းၵႄႈလိတ်ႈပၼ်သင်။ ၾၢႆႇပလိၵ်ႈၶဝ်ၵေႃႈ ဢမ်ႇငိၼ်းဝႃႈႁိုဝ်သေပွၵ်ႈလွင်ႈၼႆႉ ဝႃႈၼႆ။ ဢိင်ၼိူဝ်လွင်ႈၼႆႉသေ ၵူၼ်းမိူင်းတႄႉ ဢွၼ်ၵၼ်ၵူဝ်မႆႈၸႂ် မိူဝ်ႈၵႂႃႇလႂ်ပႆလႂ် ၵူဝ်ၺႃးၽေး။ သင်ပဵၼ်လႆႈ ၶႂ်ႈႁႂ်ႈမီးႁူင်းသဝ်းတႃႇၵုမ်းထိင်း ယူတ်းယႃပူၵ်းပွင်ပၼ်ၵူၼ်းၸိူဝ်းၼႆႉၼႆ ၵူၼ်းၼုမ်ႇၼႂ်းပိုၼ်ႉတီႈ ထတ်းသၢင်ဝႆႉၼင်ႇၼႆ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 7 ပီ 2023 ၼႆႉၵေႃႈ ထူပ်းႁၼ်တူဝ်တၢႆၵူၼ်းၸၢႆးၵေႃႉၼိုင်ႈ သႅၼ်းဢႃႇယု 25 ပီ တီႈပွၵ်ႉ 3 ႁိမ်းဝၢၼ်ႈပဵင်းဢွႆႈ ၸႄႈဝဵင်းသႅၼ်ဝီ။ ၼႆႉၵေႃႈ လႆႈႁူႉဝႃႈ ပဵၼ်ၵူၼ်းသူႇသမ်ႉၵိၼ်ယႃႈ ႁၢမ်းတီႈယူႇၵူၺ်းၼႆယဝ်ႉ။ မိူဝ်ႈဝၼ်းပုတ်ႉ ယၢမ်းၵၢင်ၼႂ် မွၵ်ႈ 8 မူင်းၶိုင်ႈၼႆႉ ပလိၵ်ႈမၢၼ်ႈ သိုၵ်းမၢၼ်ႈ ၵူဝ်ႇထတ်းတီႉၺွပ်းလႆႈ ယႃႈမဝ်းၵမ်ၵိုင်ႇငိုၼ်း 1200 သႅၼ် တီႈတၢင်းၶဝ်ႈဝဵင်းၼွင်ၶဵဝ် ဝႃႈၼႆ။ ဝၼ်းၼၼ်ႉ ပလိၵ်ႈမၢၼ်ႈ သိုၵ်းမၢၼ်ႈ ပႂ်ႉၵူတ်ႇထတ်းတီႈ ဢူဝ်ႇရီႇယမ်ႇ တူဝ်းၵဵတ်ႉ တၢင်းၶဝ်ႈဝဵင်းၼွင်ၶဵဝ် ႁႄႉၵႃးလမ်းၼိုင်ႈၵိုတ်း ၽွင်းၵူတ်ႇထတ်းၼၼ်ႉ ထူပ်းႁၼ်ယႃႈမႃႉၵိုင်ႇငိုၼ်း 1200 သႅၼ် ငိုၼ်းမၢၼ်ႈ 3 သႅၼ် လႄႈ ၾူၼ်းသီႇလုၵ်ႈၼႆယဝ်ႉ။ ပလိၵ်ႈသိုၵ်းမၢၼ်ႈ တီႉၺွပ်းတူဝ်ၸၢႆးတၢၼ်းထူၺ်းလႄး ၵူၼ်းႁေႃႈၵႃး လႄႈ ၵျေႃႇသေႇယႃႉ ႁွင်ႉသူၺ်ႇၵူး သူင်ႇၵုမ်းတူဝ်ဝႆႉတီႈႁူင်းပလိၵ်ႈဝဵင်းၼွင်ၶဵဝ်ၼႆ CCDAC ၸုမ်းသိုဝ်ႇတႆးသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ မိူၼ်ၼႆ ၼႂ်းဝၼ်းထီႉ 19 လိူၼ်ထူၼ်ႈ 7 ၼႆႉ ပလိၵ်ႈမၢၼ်ႈသိုၵ်းမၢၼ်ႈ ၵူတ်ႇထတ်းႁိူၼ်းလင်ၼိုင်ႈ တီႈၸႄႈဝဵင်းတႃႈၶီႈလဵၵ်း ၵူတ်ႇထတ်းႁၼ်ယႃႈမႃႉၵိုင်ႇငိုၼ်း 1352 သႅၼ်ပၢႆၼႆယဝ်ႉ။ ႁိူၼ်းလင်ၼၼ်ႉ ၸဝ်ႈႁိူၼ်းၶၢတ်ႈဝႆႉပၼ်ၶျၢႆးလူင် ၵူၺ်းၵႃႈ ဢမ်ႇထူပ်းႁၼ်တူဝ်မၼ်းလႄႈ ပလိၵ်ႈမၢၼ်ႈသိုၵ်းမၢၼ်ႈ တီႉၺွပ်းတူဝ်ၵႂႃႇ မႃႉၼၼ်ႇလိတ်ႉ ၸၵုၼ်မႃႇလီႇထွင်း ဢႃႇယု 34 ပီၼႆ CCDAC ပိုၼ်ၽၢဝ်ႇဝႆႉၼင်ႇၼႆ။ မိူဝ်ႈဝၼ်းထီႉ 19 လိူၼ်ၸူႇလႅင်ႇ ယၢမ်းၵၢင်ၶမ်ႈ မွၵ်ႈ 9 မူင်းၼႆႉ သိုၵ်းမၢၼ်ႈယိုတ်းမိူင်း တင်း ၸုမ်းသိုၵ်းၵႅတ်ႇၶႄၵူၼ်းမိူင်း PDF ပဵၼ်ပၢင်တိုၵ်းၵၼ် ႁိမ်းဝၢၼ်ႈပေႃႇလူင်လေး ဝဵင်းမိူင်းၵုတ်ႈ ၸိုင်ႈတႆးပွတ်းႁွင်ႇ ၵူၼ်းမိူင်းပိုၼ်ႉတီႈ မွၵ်ႈ 500 ပၢႆ လႆႈပၢႆႈၽေးသိုၵ်းၼႆယဝ်ႉ။ ဝၼ်းၼၼ်ႉ ၵၢင်ၶမ်ႈ သိုၵ်းမၢၼ်ႈတင်း PDF ယိုဝ်းၵၼ်ႁၢဝ်ႈႁႅင်း ယိုဝ်းပႃးၵွင်ႈယႂ်ႇလၢႆလၢႆၵမ်း။ ၼႂ်းပိုၼ်ႉတီႈၼၼ်ႉ ဢမ်ႇယၢမ်ႈပဵၼ်ပၢင်တိုၵ်းလႄႈ ၵူၼ်းမိူင်းပိုၼ်ႉတီႈ တူၵ်းၸႂ်ၵူဝ်ႁႄ။ လွင်ႈၵူၼ်းမိူင်းမၢတ်ႇၸဵပ်းလူႉတၢႆတႄႉ ဢမ်ႇမီးၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ တွပ်ႇဝႆႉတီႈသိုဝ်ႇသူၺ်ႇၽီႇမီႇၼင်ႇၼႆ။ ၼႂ်းပိုၼ်ႉတီႈၼၼ်ႉ တေႃႇထိုင်ယၢမ်းလဵဝ် တင်းသွင်ၾၢႆႇ တိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉႁၢဝ်ႈႁႅင်း။ ၵူၼ်းပိုၼ်ႉတီႈ ပႆႁတ်းပွၵ်ႈမိူဝ်း တိုၵ်ႉလႆႈသေႃႉယူႇတီႈႁိူၼ်းယေးပီႈၼွင်ႉၸမ်ၸႂ်လႄႈ ဝတ်ႉၵျွင်းမုၼ်ၸဝ်ႈၼႆယဝ်ႉ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 7 ယၢမ်းၵၢင်ၼႂ်ၸဝ်ႉ ၵႃးတၢင်ႇႁႅင်းၵၢၼ်ၵူၼ်းမိူင်းႁူမ်ႈတုမ်လမ်းၼိုင်ႈလႄႈ ၵႃးတၢင်ႇၵုၼ်ႇႁူၵ်းလေႃႉ ၽႃႇၺႃးၵၼ် တီႈၸႄႈဝဵင်းတၢၵ်ႇ မိူင်းထႆး မီးၵူၼ်းလူႉတၢႆထၢင်ႇတီႈႁႃႈၵေႃႉ မၢတ်ႇၸဵပ်းႁႅင်း 12 ၵေႃႉ။ ၽေးၵိုင်ႉၵၢင်ႉၼႆႉ ပဵၼ်တီႈႁိမ်းသီႇယႅၵ်ႈၾႆးလႅင် ၵူၼ်းမၢတ်ႇၸဵပ်းတင်းၼမ် တူၵ်းၵႃးမၢၵ်ႇမိူဝ်ႇဝႆႉၸွမ်းတၢင်း ၸဝ်ႈၼႃႈတီႈလႄႈ ၸွႆႈဢဝ်ၵူၼ်းၶၢမ်ႇၼႂ်းၵႃးသေ ထူပ်းႁၼ်ၶၢပ်ႈတူဝ်ႁႃႈၵေႃႉ ပႃးၵူၼ်းႁေႃႈၵႃး မၢတ်ႇၸဵပ်းႁႅင်းထႅင်ႈ 12 ၵေႃႉ လႆႈႁၢမ်တူဝ်သူင်ႇႁူင်းယႃတၢၵ်ႇ။ ၼၢႆးၸတုရုင်ႇ ဢႃႇယု 26 ပီ ၵူၼ်းႁေႃႈၵႃးတၢင်ႇၵုၼ်ႇ လၢတ်ႈဝႃႈ မၼ်းၸၢႆးလုၵ်ႉတၢင်းၽိတ်ႉသၼုလူၵ်ႈ ဢၢင်ႈတေၵႂႃႇတၢင်းမႄႈသွတ်ႇ မိူဝ်ႈမႃးထိုင်တီႈတၢင်းၽႄငဝ်ႈၼွၼ်းသေ ၽႃႇၺႃးသႂ်ႇၵႃးတၢင်ႇႁႅင်းၵၢၼ်ႁၢဝ်ႈႁႅင်းဝႃႈၼႆ။ ၸဝ်ႈၼႃႈတီႈလၢတ်ႈဝႃႈ ၵူၼ်းဢၼ်ၶီႇမႃးၸွမ်းၼိူဝ်ၵႃးႁၢႆးလၵ်ႉၼၼ်ႉ တင်းသဵင်ႈမီး 17 ၵေႃႉ ပဵၼ်ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ လုၵ်ႉမႄႈသွတ်ႇ ဢၢင်ႈတေၵႂႃႇႁဵတ်းၵၢၼ်တီႈၶျူၼ်းပူႇရီႇ ၶၢတ်ႈလၢမ်းဝႃႈ ပဵၼ်ႁႅင်းၵၢၼ်ဢၼ်ၶဝ်ႈမိူင်းထႆး ဢမ်ႇၸႂ်ႈတၢင်းၵၢၼ် ၵူၺ်းၵႃႈ ပႆႇလႆႈႁူႉၸွမ်းႁူဝ်ယွႆႈဝႃႈၼႆ။ ၼႂ်းမိူင်းမၢၼ်ႈၼႆႉ သိုၵ်းမၢၼ်ႈယိုတ်းမိူင်း တင်း ၸုမ်းလုၵ်ႉၽိုၼ်ႉယိပ်းၵွင်ႈၵၢင်ႇ ပဵၼ်ပၢင်တိုၵ်းၵၼ်ဝႆႉၶိုၼ်းယႂ်ႇ။ ယႃႇၵႂႃႇထွင်ႈတဵဝ်း တီႈပဵၼ်ပၢင်တိုၵ်း ၼႂ်းတိူင်းလႄႈ ၸႄႈမိူင်းပႅတ်ႇဢၼ် ၼႂ်းမိူင်းႁူမ်ႈတုမ်ၼႆ ႁွင်ႈၵၢၼ်ၾၢႆႇၼွၵ်ႈမိူင်း ၾၢႆႇဢႃႇႁၢၼ်လႄႈ ၾၢႆႇႁုၼ်ႈမုၼ်း မိူင်းဢင်းၵိတ်ႉ FCDO ပိုၼ်ၽၢဝ်ႇဝႆႉၼင်ႇၼႆ။ ငဝ်းလၢႆးလွင်ႈႁူမ်ႇလူမ်ႈ ၼႂ်းမိူင်းမၢၼ်ႈၼႆႉ လၢမ်းၶၢတ်ႈဢမ်ႇလႆႈ။ ၾၢႆႇသိုၵ်းမၢၼ်ႈ ၸႂ်ႉၶိူင်ႈမိၼ်သိုၵ်း ၸႂ်ႉပႃးၵွင်ႈၵၢင်ႇယႂ်ႇ ပိုတ်းယိုဝ်းပႃးႁၢဝ်ႈႁႅင်း။ လိူဝ်ၼၼ်ႉ ႁၢင်ႈၵၢင်မၢၵ်ႇမႅင်းတေႃႇၵၼ်သေ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉလၢႆလၢႆတီႈ။ တိူင်းလႄႈ ၸႄႈမိူင်း တီႈႁွင်ႈၵၢၼ်ၼွၵ်ႈမိူင်း မိူင်းဢင်းၵိတ်ႉ ႁႄႉႁၢမ်ႈ ယႃႇၵႂႃႇထွင်ႈတဵဝ်းၼႆႉ ပဵၼ်တီႈမိူင်းမွၼ်း မိူင်းၶၢင် မိူင်းၶျၢင်း မိူင်းယၢင်းလႅင် မိူင်းယၢင်းၽိူၵ်ႇ မိူင်းရၶႅင်ႇပွတ်းႁွင်ႇလႄႈ တိူင်းၸႄႈၵႅင်း တိူင်းမၵူၺ်း ၸိူဝ်းၼႆႉ။ လိူဝ်ၼၼ်ႉ တီႈမိူင်းတႆး မိူင်းရၶႅင်ႇ တိူင်းမၼ်းတလေးလႄႈ တိူင်းတၼၢဝ်းသီႇ ၸိူဝ်းၼႆႉၵေႃႈ ႁႄႉႁၢမ်ႈပႃးဝႆႉယူႇသေတႃႉ သင်ဝႃႈမီးလွင်ႈယႂ်ႇ ဢမ်ႇၵႂႃႇဢမ်ႇပဵၼ်ၼႆတႄႉ ၵႂႃႇမႃးလႆႈယူႇၼႆ FCDO ပိုၼ်ၽၢဝ်ႇပႃးဝႆႉၼင်ႇၼႆ။ တီႈမိူင်းမၢၼ်ႈၼႆႉ ၼွၵ်ႈလိူဝ်ဝဵင်းတႃႈၵုင်ႈ ၼေႇပျီႇတေႃႇ မၼ်းတလေးၵူၺ်းဢမ်ႇၵႃး လုမ်းၵွၼ်းပွၵ်ႉ ႁူင်းပလိၵ်ႈ ႁူင်းသဝ်းလူင်ပွင်ၸိုင်ႈ ၸိူဝ်းၼႆႉၵေႃႈ ၵႆႉပဵၼ်လွင်ႈမၢၵ်ႇတႅၵ်ႇလႄႈ ထုၵ်ႇလီၾၢင်ႉလွင်ႈၵႂႃႇမႃးဝႃႈၼႆ။ သင်ႇၶၸဝ်ႈ ၸဝ်ႈတူၼ်ၶူးဢိၼ်းၶမ်း သီႇရတေးၶျူဝ်း ဢႃႇယုၸဝ်ႈ 64 ပီ ဝႃႇသႃႇၸဝ်ႈ 25 ဝႃႇ ၼင်ႈၵျွင်းဝတ်ႉထႃးတွၼ်းၶျႆး ဢိူင်ႇထႃးသူပ်းသဝ်း ၶဵတ်ႇ 2 ဝဵင်းမႄႈထႃး လမ်းပူၼ်း လူႉလွၼ်ႇၶဝ်ႈသူၼ်မႁႃႇၶမ်း ၵႂႃႇၽွင်းၼင်ႈသမႃႇထိ။ ၸဝ်ႈတူၼ်ၶူးၼႆႉ တိုဝ်းၵမ်သိၼ်ၽႃႇဝၼႃႇၵမ်ႇမထၢၼ်း ပဵၼ်ၶိူဝ်းၶၢႆႇဝိပသ်သၼႃႇ ဝတ်ႉလမ်းပိူင်း ဝဵင်းၵဵင်းမႂ်ႇ။ မၼ်းၸဝ်ႈၼႆႉ ဢမ်ႇမီးတၢင်းပဵၼ် သူင်ၼင်ႈၽႃႇဝၼႃႇႁင်းၵူၺ်းလႄႈ ၵႂႃႇႁဵတ်းသုမ်ႉယူႇၵၢင်ပႃႇ ၼႂ်းဝၢင်းဝတ်ႉသေ ၼင်ႈသမႃႇထိၵူႈဝၼ်း တေႃႇထိုင်ပေႃးသဵင်ႈသၢႆၸႂ်ၵႂႃႇၽွင်းၼင်ႈသမႃႇထိ။ လုၵ်ႈၼွင်ႉပွင်ပၢႆလႄႈ သင်ႇၶၸဝ်ႈ တေသၢင်ႈၵျေႃႇၽဝ်ၶၢပ်ႈတူဝ် ၼႂ်းဝၼ်းထီႉ 27 ဝၼ်းၽတ်းတေမႃးၼႆႉဝႃႈၼႆ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း။ ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။ ၵမ်း ၵမ်းၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလွင်ႈ သိုၵ်းမၢၼ်ႈထႅမ်ႁႅင်းသိုၵ်းဢိူမ်ႈၸမ် SSPP တၢင်းပွတ်းလၢႆးၶႃႈ ဢမ်ႇထၢတ်ႇၼႆၼၼ်ႉၶႃႈဢေႃႈ။ ၼႂ်းၵၢင်ပီ 2023 ၼႆႉ သိုၵ်းမၢၼ်ႈသင်ႇႁႂ်ႈ SSPP ပႃႇတီႇမႂ်ႇသုင်ၸိုင်ႈတႆး ထွႆဢွၵ်ႇပိုၼ်ႉတီႈ ၼႂ်းၸႄႈဝဵင်းလၢႆးၶႃႈ လၢႆလၢႆၵမ်း။ ယူႇၾၢႆႇ SSPP ၵေႃႈ တႃႇႁူမ်ႇလူမ်ႈငဝ်ႈငုၼ်းၼႆသေ ဢမ်ႇယွမ်းထွႆ။ တင်းသွင်ၾၢႆႇ လႆႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ႁိုင်မႃးၶၢဝ်းတၢင်းၸမ်လိူၼ်။ ၽွင်းၸိူင်ႉၼင်ႇၼႆ ၾၢႆႇသိုၵ်းမၢၼ်ႈ ထႅမ်ႁႅင်းသိုၵ်းၼပ်ႉႁူဝ်ပၢၵ်ႇ ဢိၵ်ႇပႃးတင်းၶိူင်ႈၵွင်ႈၵၢင်ႇ ဢိူမ်ႈၸမ်တင်း SSPP တၢင်းထုင်ႉဝဵင်းလၢႆးၶႃႈ။ ၵဵဝ်ႇၵပ်းလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ၼႆႉသေ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ သိုၵ်းမၢၼ်ႈယိုတ်းမိူင်း သင်ႇ SSPP/SSA ထွႆဢွၵ်ႇၸႄႈဝဵင်းလၢႆးၶႃႈ လိူၼ်လဵဝ်မီးသၢမ်ပွၵ်ႈယဝ်ႉ။ ၾၢႆႇ SSPP ဢမ်ႇထွႆလႄႈ တင်းသွင်ၾၢႆႇ လႆႈၶဵင်ႈၶႅင်ၵၢၼ်သိုၵ်းၵၼ် ႁိုင်မႃးၶၢဝ်းတၢင်းမွၵ်ႈလိူၼ်ပၢႆယဝ်ႉ ဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 28 လိူၼ်ထူၼ်ႈ 6 ပီ 2023 ၼၼ်ႉ ၶွင်ႇသီႇသိုၵ်းမၢၼ်ႈ သင်ႇႁႂ်ႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ထွႆဢွၵ်ႇသဵၼ်ႈတၢင်းလူင် ၾၢႆႁွင်ႇတၢင်းၵႃး တႅဝ်းလွႆလႅမ် ပၢင်လူင် လၢႆးၶႃႈ မိူင်းၼွင် ၸိူဝ်းၼႆႉတင်းမူတ်း။ ယွၼ်ႉပိုၼ်ႉတီႈၸိူဝ်းၼၼ်ႉ ပဵၼ်တီႈလမ်ႇလွင်ႈႁူမ်ႇလူမ်ႈ တႃႇၾၢႆႇၸၢၼ်းငဝ်ႈငုၼ်း SSPP ၼႆယဝ်ႉ။ ၽူႈတူင်ႉၼိုင်ၵၢၼ်သိုၵ်း SSPP ပွတ်းထုင်ႉလၢႆးၶႃႈ ၵေႃႉၼိုင်ႈလၢတ်ႈဝႃႈ ၵေႃႈလႆႈဝႃႈ ၶဵင်ႈၵၼ်ဝႆႉႁိုဝ်ၼၼ်ႉၶႃႈ ၽၢႆႇၶဝ်ၵေႃႈ ၶဝ်ဝႃႈ တင်ႈတႄႇႁဝ်းၽႅဝ်တင်းပွတ်းၸၢၼ်းၼႆႉ တင်ႈတႄႇၼႂ်းပၢတ်ႈလိူၼ် ပၢတ်ႈႁူၵ်းလိူၼ်မႃးၼႆႉၶႃႈၼေႃႈ ၶဝ်ၵေႃႈယၢမ်ႈၸႂ်ႉၶႃႈ ထွႆဢွၵ်ႇပႅတ်ႈသဵၼ်ႈတၢင်း ၵႃးတႅဝ်းလွႆလႅမ် ပၢင်လူင် တေႃႇထိုင်မိူင်းၼွင်ၼႃႇ ႁႂ်ႈႁဝ်းၶႃႈသုတ်ႇဢွၵ်ႇၽၢႆႇႁွင်ႇတၢင်းၵႃးမူတ်းမူတ်းၼၼ်ႉၶႃႈၼႃႇ။ ယၢမ်ႈၸႂ်ႉႁဝ်းၶႃႈ သုတ်ႇထွႆမႃးလၢႆပွၵ်ႈလၢႆၵမ်းၼႃႇ ႁဝ်းၶႃႈၵေႃႈသမ်ႉထွႆ ၶဝ်သမ်ႉပဵၼ်ယူႇတီႈဝၢၼ်ႈႁၢတ်ႇလႅၼ်ႁႃႉ ႁႅင်းၵူၼ်းမွၵ်ႈ 200-300 တင်းပႃးၵွင်ႈလူင် သေယဝ်ႉၵေႃႈ ဝၢႆႇၸူးတီႈတပ်ႉႁဝ်းၶႃႈ ၼႃးမၢင်း ၽၢႆႇၸၢၼ်းလၢႆးၶႃႈၼႆၶႃႈ။ ႁႂ်ႈၶဝ်ၶိုၼ်ႈမႃးလေႃႇ ႁဝ်းတီႈလႂ်ၵေႃႈ ၶဝ်ၵေႃႈၶိုၼ်ႈမႃးလေႃႇၼင်ႇၵဝ်ႇ ၶဝ်ၵေႃႈလွၵ်ႇတူၺ်း ၶဝ်ဝႃႈၸႂ်ႉႁဝ်းထွႆတူၺ်း ႁဝ်းၶႃႈတေဢမ်ႇၸၢင်ႈထွႆၼၼ်ႉ ပေႃးၶဝ်ၶိုၼ်ႈမႃးၵေႃႈ ၶဝ်ၵေႃႈၶႃႈတေလႆႈယိုဝ်းၶိုၼ်းၼၼ်ႉၶႃႈၼေႃႈ။ တႃႇတေထွႆၶိုၼ်းၼႆႉ တေဢမ်ႇၸၢင်ႈၼၼ်ႉၶႃႈၼႃႇ။ ယၢမ်းလဵဝ် သိုၵ်းမၢၼ်ႈယိုတ်းမိူင်း ဢၼ်ဢိူမ်ႈၸမ်ၶဵင်ႈၶႅင်ၵၼ်တင်းသိုၵ်း SSPP/SSA ၼႂ်းၸႄႈဝဵင်းလၢႆးၶႃႈယူႇၼႆႉ ပဵၼ်ၾၢႆႇၸဵင်ႇၸၢၼ်းဝၼ်းဢွၵ်ႇ သၼ်လွႆၶႄႇလႄႈ ၾၢႆႇၸၢၼ်းဝဵင်းလၢႆးၶႃႈၸိူဝ်းၼႆႉ။ ဢွင်ႈတီႈဢၼ်ၶဝ်တမ်းဝႆႉ တပ်ႉၵွင်ႈလူင်ၶဝ်ၼႆႉသမ်ႉ တေပဵၼ်တီႈဝၢၼ်ႈႁၢတ်ႇလီႈ ပဵၼ်သိုၵ်းမၢၼ်ႈတႆးတိူင်းသိုၵ်းၶူဝ်လမ်တင်းမူတ်းၼႆ ၽူႈတူင်ႉၼိုင်ၵၢၼ်သိုၵ်း SSPP လၢတ်ႈတီႈႁဝ်းၶႃႈၼင်ႇၼႆ။ ၶႃႈ မၼ်းပဵၼ်တပ်ႉဢၼ်ပႃႇတႆးတိူင်းၶူဝ်လမ်ၼႆႉၶႃႈ။ မၼ်းသမ်ႉဢမ်ႇၸႂ်ႈတပ်ႉလဵဝ် မၼ်းပဵၼ် ၶဝ်ႁွင်ႉမႃးၼိုင်ႈတပ်ႉၼိုင်ႈတီႈၼိုင်ႈ ဢိတ်းဢိတ်း ပွင်ၵၼ်ၼႆႉၵေႃႈ မႃးယူႇဝႆႉၸိူင်ႉၼၼ်ၶႃႈဢေႃႈ။ သိုၵ်းမၢၼ်ႈၼႆႉ ၶဝ်ပၵ်းဝႆႉၸိုဝ်ႈႁၢတ်ႇလီၸိူင်ႉၼႆၶႃႈဢေႃႈ၊ ၸိုဝ်ႈႁၢတ်ႇလီၸိူင်ႉၼႆႁႃႉ၊ ၸိုဝ်ႈႁၢတ်ႇလီႁႃႉ ယဝ်ႉၵေႃႈ တေမီး ပေႃးဢဝ်တိူင်းၶူဝ်လမ်မႃးၵေႃႈ တေမီးၽၢႆႇၸၢၼ်းၼႃး ပျီႇတူႉၸိတ်ႉၼႃးပွႆးၶဝ်ၸိူင်ႉၼၼ်ၶႃႈၼေႃႈ။ သိုၵ်းမၢၼ်ႈၶဝ်တေၸႅၼ်ႇဝႆႉတီႈၼၼ်ႈၶႃႈဢေႃႈ။ ၵွင်ႈလူင်ၼႆႉ တေပဵၼ်တီႈတပ်ႉႁၢတ်ႇလီၶႃႈ၊ တပ်ႉႁၢတ်ႇလီၼႃႇ၊ တပ်ႉၶဝ်တီႈႁၢတ်ႇလီၶႃႈဢေႃႈ။ ၶဝ်တင်ႈဝႆႉၵွင်ႈလူင် ဝႆႉၸူးတင်း သိုၵ်းၶဝ်ၶႃႈ ပၵ်းဝႆႉၸိုဝ်ႈၼႃးမၢင်းၸိူင်ႉၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 28 လိူၼ်ထူၼ်ႈ 6 ပီ 2023 ယၢမ်းၵၢင်ၼႂ်မွၵ်ႈ 10 မူင်းၶိုင်ႈ ၶွင်ႇသီႇသိုၵ်းမၢၼ်ႈ ဢဝ်ၶိူင်ႈမိၼ်တိုၵ်းလမ်းၼိုင်ႈ မႃးပၼ်ႇလဵပ်ႈႁႃ ဢွင်ႈတီႈတပ်ႉသိုၵ်း SSPP/SSA ဢၼ်တူင်ႉၼိုင်ပၵ်းယူႇဝႆႉ တၢင်းၾၢႆႇဢွၵ်ႇဝဵင်းလၢႆးၶႃႈၸိူဝ်းၼႆႉ။ ဢၼ်သိုၵ်းမၢၼ်ႈသင်ႇႁႂ်ႈ SSPP/SSA ထွႆဢွၵ်ႇပိုၼ်ႉတီႈၸိူဝ်းၼႆႉ မိူဝ်ႈပီ 2022 ပူၼ်ႉမႃးၼၼ်ႉၵေႃႈ ၶဝ်ၸႂ်ႉထွႆမီးသၢမ်ပွၵ်ႈဢမ်ႇယွမ်း။ ၼႂ်းပီ 2023 လိူၼ်ၸုၼ်ႇပူၼ်ႉမႃးၼႆႉ ၶဝ်သင်ႇႁႂ်ႈထွႆဢွၵ်ႇထႅင်ႈသၢမ်ပွၵ်ႈ။ တႄႇဝၼ်းထီႉ 11 လိူၼ်ထူၼ်ႈ 4 ပီ 2023 ၼၼ်ႉမႃး သိုၵ်း SSPP တင်း RCSS ပိုတ်းယိုဝ်းၵၼ်မႃးႁၢဝ်ႈႁႅင်း တၢင်းၾၢႆႇဢွၵ်ႇဝဵင်းလၢႆးၶႃႈသေ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ ၼႂ်းဢိူင်ႇဝၢၼ်ႈၸေႈ၊ ဢိူင်ႇႁႆးသႅင်၊ ဢိူင်ႇဝၢၼ်ႈပၢင်ႇ၊ ဢိူင်ႇပၢင်သၢင်း၊ ဢိူင်ႇဝၢၼ်ႈထီႇ၊ ဢိူင်ႇၼွင်ၵေႃႈလႄႈ ဢိူင်ႇၼႃးပွႆး ၸိူဝ်းၼႆႉ ႁူဝ်ၵူၼ်းဢမ်ႇယွမ်းႁဵင် လႆႈဢွၵ်ႇပၢႆႈသွၼ်ႈၸွမ်းဝတ်ႉဝႃးမုၼ်ၸဝ်ႈလႄႈ ႁိူၼ်းယေးပီႈၼွင်ႉၽႂ်မၼ်းၼႂ်းဝဵင်းၼႆယဝ်ႉ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သိုၵ်းမၢၼ်ႈလႄႈ တင်းသိုၵ်း PDF ယိုဝ်းၵၼ် တီႈၸႄႈဝဵင်းမိူင်းၵုတ်ႈ လႆႈပၢႆႈၽေးသိုၵ်း 500 ပၢႆ။ ၵႃးတၢင်ႇႁႅင်းၵၢၼ်မိူင်းမၢၼ်ႈ ပဵၼ်ၽေးၵိုင်ႉၵၢင်ႉ ၽႃႇၺႃးၵႃးတၢင်ႇၵုၼ်ႇ ႁႅင်းၵၢၼ်တၢႆႁႃႈၵေႃႉ မၢတ်ႇၸဵပ်း 12 ၵေႃႉ။ မိူင်းဢင်းၵိတ်ႉ ပၼ်ၾၢင်ႉၵူၼ်းမိူင်းၶဝ်ဝႃႈ ႁၢမ်ႈၵႂႃႇဢႅဝ်ႇယဵမ်ႈတွင်ႈတဵဝ်း တီႈပဵၼ်ပၢင်တိုၵ်း ၼႂ်းမိူင်းႁူမ်ႈတုမ်။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။